ဢေႃႈ မႂ်ႇသုင်ၶႃႈ မႂ်ႇသုင်။ ၶႃႈ သုင်ၶႃႈ။ ယုတ်ႉပဵၼ်ႇမိူင်းၶႃႈ။ ယဝ်ႉၵေႃႈ ပဵၼ်ႇမိူင်းပႆ ႁႃမိတ်ႈသုၼ်ႇၼႃႇၶႃႈ။ ယဝ်ႉၵေႃႈ သီၶဵဝ် ယဝ်ႉၵေႃႈ ဢမ်ႇၼၼ်ႉ ယဝ်ႉၵေႃႈ ပဵၼ်ႇမိူင်းပႆ 30 မိတ်ႈၶႃႈ။ ၵိၼ်ၶဝ်ႈၼင်ႇၶႃႈ။ ယဝ်ႉၵေႃႈ ၵိၼ်ၶဝ်ႈၼင်ႇၶႃႈ။ ႁဝ်းၵိၼ်ၽတ်းပႃၶူဝ်ႇလႄႈ ၽတ်းၶူဝ်ႇ။ ႁဝ်းၵိၼ်ၶဝ်ႈၼင်ႇၼမ်ၼမ်ၶႃႈ။ မိူဝ်ႈၼႆႉပဵၼ်ဝၼ်းဢႃးတိတ်ႉၶႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ၸိၼ်ၶႃႈ။ ႁဝ်းတူၺ်းဝီႇတီႇဢူဝ်ႇၶႃႈ။ ၵၢင်ဝၼ်းၼႆႉ ႁဝ်းၵိၼ်ၶဝ်ႈဝၢၼ်ၶႃႈ။ ယဝ်ႉၵေႃႈ ႁဵတ်းၵၢၼ်ႁိူၼ်းၶႃႈ။ ယဝ်ႉၵေႃႈ ၵမ်းၼိုင်ႈၼွၼ်းၶႃႈ။ တီႈႁိူၼ်းမီး ပေႃႈလႄႈမႄႈလႄႈ ပီႈၼၢင်းႁဝ်းလႄႈ ပီႈၸၢႆးႁဝ်းလႄႈ လႅၼ်ယိၼ်းပေႃႈမႄႈ ႁဝ်း 10 ၽူၼ်းၵေႃႉ ႁဝ်း 10 ၽူၼ်းၵေႃႉ ႁဵတ်းၵေႃႈဢမ်ႇလႆႈ ၵေႃႉႁဵတ်းႁဝ်းဢမ်ႇတဵမ်ၶႃႈ။ တၼ်းၶၼ်ၼႆႉ ဢမ်ႇႁဵတ်းသင်ၶႃႈ။ ၶဝ်ႈၶႅၼ်ႇၵိၼ်ၵေႃႉလဵဝ်ၵူၺ်းၶႃႈ။ ၵိၼ်ၽတ်းၶႆႇၵႆႇ ၶူဝ်းလႄႈ ၽတ်းၶူဝ်း။ ပီႈၼၢင်းႁဝ်း ႁူၼ်ပၼ်ၶဝ်ႈလႄႈ ၽတ်းၶႃႈ။ ႁဝ်းလဵၼ်ႈၽူၼ်းယဝ်ႉ ၼွၼ်းၶႃႈ။ ႁဝ်းၼွၼ်း 9 မူင်းပၢႆ 30 မိတ်ႈယဝ်ႉၶႃႈ။ ႁဝ်းၼွၼ်းၸွပ်ႇယဝ်ႉၶႃႈ။ ဢေႃႈၶႃႈ ယဝ်ႉယဝ်ႉၶႃႈ။ ၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈၼေႃႈ ၵႄႈၶႅၼ်ႇလႆႈၶႃႈၼေႃႈ။ ဢေႃႈၶႃႈ ၼႆႉ ယဝ်ႉတေႃႈလႄႈၼေႃႈ။ တႄႉမၼ်းၼႆႉ ဝၼ်းၼႆႉ ၵႂႃႇၵဝ်ႇၼေႃႈ ပေႃးၼေႃႈ ဢီႇသၢၼ်ၼႆႉ ၾူၼ်း ၵႆႇဝႃႈၼေႃႈ မႃးဢဝ်ၼေႃႈ တီႈ တီႈၺႃးလႄႈ တႄႉထႄႉ ထမင်းစား သူၼေႃႈ ၼႆႉၼႆႉၼေႃႈ။ ဢေႃႈၶႃႈ ႁေႃႈ တၶူးလႄႈ ဝႃႈလႄႈ ၶႃႈ ၶိုၼ်းဢဵတ်းတႃႇ ပျေႃႇၸိူင်ႉၼၼ်ၼေႃႈ။ ဢေႃႈၶႃႈ။ ဢေႃႈၶႃႈ ၼွၼ်းဝၼ်းၼႆႉ တွင်းမႄႈ ၼႆႉလႄႈ ၶိုၼ်းဢဵတ်းတႃႇသေ ၼွၼ်းဝၼ်း။ ဢေႃႈ ၼွၼ်းဝၼ်း ဢၼ်ၼၼ်ႉ ၸွင်ႇၼေႃႈ ၵေႃႈလိုမ်းယူႇၼႆႉ။ ႁဝ်းၼွၼ်းၵမ်းၼိုင်ႈၶႃႈ ႁဝ်းၵေႃႈ လူဝ်ႇပျေႃႇလႃႇ။ ဢေႃႈ ဢေႃႈၶႃႈ ႁဝ်း ဢေႃႈ ယဝ်ႉၵေႃႈ ၵမ်းၼိုင်ႈၼွၼ်းၶႃႈ ဢလူဝ်ႇယႃႇလမ်ယဝ်ႉ။ ၵမ်းၼိုင်ႈ ႁဝ်းၼွၼ်းဝၼ်းၶႃႈ။ ဢေႃႈ ၵမ်းၼိုင်ႈ ဢယဵၼ်ႇယဵၼ်ႇ ႁဝ်းၼွၼ်းဝၼ်း ၼႆႉလႄႈၶႃႈ။ ၵမ်းၼိုင်ႈ ႁဝ်းၼွၼ်းဝၼ်းၶႃႈ သေၼႆႉ ပျေႃႇလူဝ်ႇယႃႇလႄႈၼေႃႈ။ တႃႇပဵၼ်မႄႈ ၵမ်းၼိုင်ႈၵူႈၼၢင်းမႃးထႅင်ႈ ၵူႈၵဝ်ႇၼႆႉ ႁဝ်းၼွၼ်းဝၼ်း။ ဢေႃႈ ဢေႃႈၶႃႈ။ ႁဝ်းၼွၼ်း ဢေႃႈၶႃႈ မႂ်ႇသုင်။ လႄႈ ပျေႃႇလူဝ်ႇယႃႇၼေႃႈ။ ႁဝ်းၼွၼ်းၵမ်းၼိုင်ႈၶႃႈ။ ဢေႃႈၶႃႈ။ ၼေႃႈ ၶၼႃႇဢဵတ်းတႄႉလႄႈ ပျေႃႇလူဝ်ႇယႃႇလႄႈ ၼွၼ်းဝၼ်းသူဢေႃႈ။ ဢေႃႈၶႃႈ။ ၶိုၼ်းဢဵတ်းတႃႇၼေႃႈ။ ဢေႃႈၶႃႈ။ ၶိုၼ်း ပေႃႈလူး မႄႈလူး ပီႈၸၢႆးလူး သူလူဝ်ႇသျိၼ်းၼႆႉ ၸႃႉထႅင်ႈမႃးလႄႈ မႃးထႅင်ႈဝႃႈၼႆ ၼွင်ႉသူင်ႇမႃးထႅင်ႈမႄႈ။ ဢေႃႈ ဢေႃႈၶႃႈ။ တူဝ်ဝႆႉ ဢေႃႈၶႃႈ။ မႃး ဢေႃႈ ၼွင်ႉသူင်ႇ တၶူးယဝ်ႉမႃးဢေႃႈ။ ၼွင်ႉသူင်ႇ တၶူးယဝ်ႉမႃး။ ဢေႃႈၶႃႈ။ မႃးလူး ဢၼ်လူဝ်ႇမဵဝ်းဝႃႈၼေႃႈ ဢၽေး ဢမေး။ ဢေႃႈ ဢေႃႈၶႃႈ မႂ်ႇသုင်။ ညီမလေး နင့် ဘေးမှာ ကျွန်တော် ဢၼ်လူဝ်ႇမဵဝ်းၼေႃႈ ၼွင်ႉသူင်ႇ။ ဢေႃႈ ဢေႃႈၶႃႈ မႂ်ႇသုင်။ ၼွင်ႉသူင်ႇ ၼႆႉယဝ်ႉ ၸႃႉလႄႈ မႃး မႃး နင့် ထႅင်ႈမႄႈ ၸႃႉၼႆႁႃႉ လူဝ်ႇၸွမ်း မႃးလူး ပႆႇတူၵ်းၶျွင်းၼႆႉ ပႆႇဢၼ်လူဝ်ႇ ထႅင်ႈ တေႃႇမႃးဝႃႈၼေႃႈ။ ဢေႃႈၶႃႈ မႂ်ႇသုင်။ ၶႃႈ သမ်ႉတႅင်ႇ ၺႃႇသႃႇၵေႃႈ ၶဝ်ႈၶမ်ႈၼေႃႈ ၶဝ်ႈၶမ်ႈ။ ၵိၼ်ၶဝ်ႈၶမ်ႈ။ ၵိၼ်ၶဝ်ႈၶမ်ႈၵေႃႉလဵဝ်ၵူၺ်းၼေႃႈ။ ဢေႃႈၶႃႈ။ ဢေႃႈ ဢေႃႈၶႃႈ ၵိၼ်ၶဝ်ႈၶမ်ႈ။ 9 မူင်းၶိုင်ႈ။ ၵိၼ်လႆႈမႃးၶႃႈ။ 9 မူင်း 30 မိၼိတ်ႉ ႁဝ်းၼွၼ်းယဝ်ႉၶႃႈ။ ဢေႃႈ ၵၼ်မူင်း ဢေႃႈ ဢေႃႈ လူၺ်ႈယဝ်ႉၼေႃႈ။ ယဝ်ႉ မိူၼ်ထႅင်ႈယဝ်ႉၼေႃႈ တီႈမႃး ယဝ်ႉ မိူၼ်ထႅင်ႈယဝ်ႉၼေႃႈ။ ဢေႃႈ ဢေႃႈၶႃႈ မႂ်ႇသုင်။ ၶႃႈ 9 မူင်း 30 မိၼိတ်ႉ။ 9 မူင်း။ ၶႃႈ။ 9 မူင်းပၢႆ 30 မိၼိတ်ႉၶႃႈ။ ႁဝ်းၶႃႈ ႁဝ်းၼွၼ်းယဝ်ႉၶႃႈ ႁဝ်းၼွၼ်းၸဝ်ႉၸဝ်ႉၶႃႈၼေႃႈ။ ဢေႃႈၶႃႈ။ ၶႃႈ ယိၼ်းၸူမ်းၶႃႈ။ မႂ်ႇသုင် ၽူၼ်း ဢေႃႈၶႃႈ ဢေႃႈၶႃႈ ၽူၼ်းတူဝ်မီးမႃး ဢေး တေသူလူၺ်ႈ။ လဵၼ်ႈၽူၼ်း ဢေႃႈ လဵၼ်ႈ ႁဝ်းၸင်ႇၼွၼ်းၶႃႈၼေႃႈ။ ဢေႃႈ လဵၼ်ႈၽူၼ်းယဝ်ႉ ၸင်ႇၼွၼ်းၶႃႈ။ ၽူၼ်းတူဝ်မီး ၽူၼ်းတူဝ်မီးမႃးဝႆႉ ဢေး တႄႉဝႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်။ ဢေႃႈၶႃႈ ယိၼ်းၸူမ်းၶႃႈ ၵႃႈၶႅၼ်ႇတႄႉၶႃႈ ယိၼ်းၸူမ်းၶႃႈ မႂ်ႇသုင်။ ဢေႃႈၶႃႈ ဢေႃႈၶႃႈ။